သုင် ပီႈၼွင်ႉတႆးတင်းသဵင်ႈၶႃႈၼေႃႈ။ ၶၢဝ်ႇၶိဝ်ၼႆႉ ၽႅၼ်ႇလိၼ်ၵေႃႈဝႆ ဢၼ်ဝႃႈ ႁဝ်းမိူင်းႁဝ်းႁွင်ႉ ဢိင်ႇသၼ်ႇၼၼ်ႉၼႃႇ၊ ဢိင်ႇသၼ်ႇၵေႃႈၵျၢမ်း ၵမ်းၼႆႉ သင်လႃႇၼႆႉ သမ်ႉပဵၼ်ၼႃႈပွႆးသၢင်ႇလွင်း မႃးႁဵတ်းပွႆးႁဵတ်းလၢမ်းၶၢဝ်ႇၼႆႉ မၼ်းပဵၼ်ၶၢဝ်ႇတေထိုင်လိူၼ် 5 ၼႆႉ မၼ်းတေလႆႈပွႆးသၢင်ႇလွင်းၵၼ်ၼၼ်ႉၼႃႇ။ ၼၼ်ႉၸိုင် လိူၼ်ၵမ် လိူၼ် 3 ၵမ်းၼႆႉသမ်ႉ ၵူၼ်းဢၼ်ဝႃႈ ဢၼ်သႄႉၼႄဝႃႈ လွင်ႈပွႆးသၢင်ႇလွင်းၼႆႉၼေႃႈ။ ပိူင်ႁဝ်းပႅၼ်ႇလိၼ်ဝႆ ပေႃးၼၼ်ဝႃႈ သူၼ်ၵၼ်ႁဵတ်းပွႆးႁဵတ်းလၢမ်း ႁဵတ်းပွႆးႁဵတ်းလၢမ်း ယူႇတိၵ်းတိၵ်း ဢၼ်ၼၼ်ႉ ၵမ်ႈၽွင်ႈ တေဝႃႈၼၼ်မႃး။ ၵဝ်ၶႃႈၼႆႉ ဢမ်ႇၸႂ်ႈဝႃႈ ပဵၼ်ၸႂ်ၽၢႆႇၸဝ်ႈပွႆး ႁိုဝ် ပဵၼ်ၸႂ်ၼၼ်ႉၼႃႇ၊ ၶႃႈတေမႃးလၢတ်ႈၼႄ လွင်ႈတၢင်းမၼ်းၼႆၶႃႈ။ ဢၼ်ႁဝ်းလႆႈ တေႃႈလဵဝ်ၼႆႉ ႁဝ်းလႆႈၽိတ်းမေႃးၼေႃႈ ၼၼ်ႉၼႃႇ ပဵၼ်လွင်ႈပွႆးၵၼ်ၼႆႉၼႃႇ။ ၼမ်ၼႃႇၶႃႈၼႆႉ ၵႂႃႇတူၺ်းၵၼ်လႄႈဝႃႈႁၼ်ၼႃႇ။ ပွႆး ဢၼ်ၵမ်ႇမၵႃႇ ဢမ်ႇလႆႈၵိၼ်ၶဝ်ႈၵေႃႈမီး၊ ၵမ်ႇမၵႃႇ ၵမ်ႇလႆႈၵေႃႈလႆႈသေ ၵႂႃႇပိူၼ်ႈလဵင်ႉၶဝ်ႈ ပိူၼ်ႈထၢမ်လဵင်ႉၶဝ်ႈဢႃႈ။ ပႃးၶိတ်းဝႃႈပႆၵေႃႈမီး။ ၶႃႈၵေႃႈယၢမ်ႈၺႃးမႃး ၵႂႃႇဢမ်ႇလႆႈၵိၼ်ၶဝ်ႈ။ ၵူၺ်းၵႃႈ ၶႃႈတႄႉ ၶႃႈဢမ်ႇၸႂ်ႈၼႄးပိူၼ်ႈ၊ ၶႃႈဢမ်ႇၸႂ်ႈၼႄးၸဝ်ႈပွႆး ၵေႃႈဝႃႈ ၵူၼ်းမၼ်းၼမ်ၼႃႇၶႃႈ၊ မၼ်းဢမ်ႇမီးတီႈၼင်ႈ ၶႃႈၵႂႃႇလႆႈၼႃႇ။ ပိူၼ်ႈၶႂ်ႈလဵင်ႉ မၼ်းမီးတီႈၼင်ႈ၊ မၼ်းမီးတီႈၼင်ႈ ႁဝ်းၵေႃႈဢၢၼ်းၼႃႇပႆ ႁဝ်းၵေႃႈႁႃသိုဝ်ႉၵိၼ်တင်းၼွင် ႁဝ်းၵေႃႈဢမ်ႇမေႃ ႁဝ်းလူႇ ႁဝ်းၸေႇတၼႃႇ ႁဝ်းၵေႃႈ ၵူၺ်းၵႃႈ ၶႃႈၶႂ်ႈမွၵ်ႇၼႄဝႃႈ လွင်ႈပွႆးၼႆႉ မႆႈပိူၼ်ႈ ၽိုင်မႆႈႁဝ်းဢႃႈၼႃႇ။ ပိူၼ်ႈၵျေႃႇၵေႃႈ မိူဝ်ႈပိူၼ်ႈၵျေႃႇ ႁဝ်းၵေႃႈ ႁဝ်းယႃႇႁၼ်မိူဝ်ႈပိူၼ်ႈၵျေႃႇ ႁဝ်းၵေႃႈႁၼ်မိူဝ်ႈပိူၼ်ႈတုၵ်ႉ။ ၵူၼ်းႁဝ်းၼႆႉၵွၼ်ႇ မၼ်းတေၵျေႃႇ မၼ်းတေလႆႈတုၵ်ႉမႃးၵွၼ်ႇ။ ဝႃႈယၢင်ႇလဵဝ် လွင်ႈပွႆးၵေႃႈမိူၼ်ၵၼ်ၶႃႈ။ မၢင်ၵေႃႉၵေႃႉၼႆႉ မၼ်းပဵၼ်ထုင်းၸၢမ်ႇႁဝ်း ဢၼ်ဝႃႈၼၼ်ႉၶႃႈၼႃႇ။ ႁႃထုင်းၸၢမ်ႇႁဝ်း မိူၼ်ၼင်ႇထုင်းၸၢမ်ႇၶႄႇ ပေႃးထိုင်ဝၼ်းဝႆႈၸဝ်ႈဝႆႈယၢင်ႇၶဝ်ၼႃႇ ၶႄႇၶဝ်ၼႆႉ ၶိူဝ်းၶဝ်ယႂ်ႇလူး ၶဝ်ႁဵတ်းမႃးၼိတ်းၼိတ်းၼႃႇ ၵေႃႈၼႆႉ ပေႃးၶဝ်လႆႈဝႆႈ ႁဵတ်းသင် ၶဝ်ၸႅၵ်ႇငိုၼ်းၸႅၵ်ႇတွင်းပၼ်ပီႈပၼ်ၼွင်ႉ ပၼ်လုၵ်ႈၼွင်ႉၶဝ်ၸိူဝ်းၼႆႉ တပႄးၶဝ်ၸိူဝ်းၼႆႉ ဝၼ်းထုင်းၸၢမ်ႇၶႄႇၼႃႇ ပီမႂ်ႇၶႄႇၼၼ်ႉၼႃႇ ၶႄႇၵိၼ်ဝေႃးၼေႃႈ တႃႇႁဝ်းၼၼ်ႉၼႃႇ။ မိူဝ်ႈၼႆႉ မၼ်းႁွင်ႉဝႃႈ ဝႆႈ ဝၼ်းဝႆႈ တုတ်ႉၸိၼ်း တုတ်ႉယၢင်ႇၼၼ်ႉၼႃႇ။ ၼၼ်ႉပဵၼ်လွင်ႈ ပဵၼ်မဵဝ်းၼၼ်ႉ ပဵၼ်ထုင်းၸၢမ်ႇ ပဵၼ်ထုင်းၸၢမ်ႇမၼ်း တႆးႁဝ်းၵေႃႈ ႁဝ်းယႃႇပေဝႃႈၵၼ် ႁဵတ်းလႄႈၼႃႇ။ မၢင်ၵေႃႉၵေႃႉၼႆႉ မီးလွၼ်ႉမႃးၼႃႇ ၼႆႉၶႃႈ ဢမ်ႇၸႂ်ႈဝႃႈ ပဵၼ်ၽၢႆႇၸဝ်ႈပွႆး ႁိုဝ် ပဵၼ်ၸႂ်ၵူၼ်းဝၢင်းၼႃႇ။ မၢင်ၵေႃႉၵေႃႉၼႆႉ မီးလွၼ်ႉမႃးၼႆႉ ပေႃးမၼ်းယႂ်ႇပူၼ်ႉပႆၼႆၵေႃႈ သမ်ႉတဵင်ႇပႆၶႃႈ မၼ်းၼၵ်း။ ႁဵတ်းၼႆ ပေႃးၵူၼ်းထုင်းၸၢမ်ႇႁဝ်းၼႆႉ မိူဝ်ႈႁဝ်းၵိူတ်ႇမႃးၵေႃႈ ပေႃႈမႄႈႁဝ်းၼႆႉဝႃႈ ပေႃးလႆႈႁဵတ်းလွင်ႈႁဵတ်းယၢင်ႇၼႆ ၶဝ်ႁွင်ႉဝႃႈ လႆႈတွပ်ႇတႅၼ်း လႆႈၶဝ်ႈပုတ်ႉထသႃႇသၼႃႇ လႆႈတွပ်ႇတႅၼ်းၵုင်ႇမုၼ်ပေႃႈမႄႈၼႆႉ မိူင်းထႆးၼႆႉၵေႃႈ မၼ်းၵေႃႈတေဝႃႈၼၼ်ၼႃႇ။ လွင်ႈပွႆးၼႆႉၼႃႇ ဢၼ်ဝႃႈမူတ်းၼႃႇၼၼ်ႉၼႃႇ မၼ်းၵေႃႈတေမီးထုင်းၸၢမ်ႇမၼ်း မီးထုင်းၸၢမ်ႇမၼ်း တေလႆႈသွၼ်ၵၼ်ၼၼ်ႉဝႃႈ တႄႉဢၼ်လွင်ႈတႄႉပဵၼ်ၽြႃးပဵၼ်ၸဝ်ႈ ႁဵတ်းတႄႉ ႁဵတ်းတႄႉ ႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ မၢင်တီႈၼႆႉ ၸဝ်ႈပွႆးၼႆႉ ဢၼ်ဝႃႈၵူၼ်းမီးၵေႃႈ မၼ်းမီးပဵၼ်ၼီႈပဵၼ်သိၼ်မႃး ၶဝ်ႁဵတ်း ဢၼ်ၼၼ်ႉပဵၼ်တၢင်းၵျေႃႇၶွင်ၶဝ် ပဵၼ်ၶဝ်မီးၸေႇတၼႃႇလႄႈ ၶဝ်ႁဵတ်း ပဵၼ်သမ်ႉဝႃႈ ၶဝ်မီးႁႃႉ ၶဝ်ၽၢၼ်ႁႃႉ ဢၼ်ၼၼ်ႉ ႁဝ်းယႃႇပေၵႂႃႇဝႃႈပိူၼ်ႈ ႁဝ်းယႃႇပေၵႂႃႇဝႃႈၵၼ်။ သူႁဵတ်းပွႆး သူဢမ်ႇႁူႉဝႃႈ မိူင်းႁဝ်းၽႅၼ်ႇလိၼ်ဝႆ သုၵ်ႉသၵ်ႉၵူၼ်ႇဝႃႈ ႁဵတ်းပွႆးႁဵတ်းလဝ်ႈ ႁဵတ်းပွႆးဢၼ်ၼၼ်ႉ ၵူၼ်းဢၼ်ႁဵတ်း မိူဝ်ႈၵူၼ်းဢၼ်တီႈဢၼ်မၼ်းဝႃႈပိူၼ်ႈၼၼ်ႉ မိူဝ်ႈမၼ်းၵျေႃႇၼႆႉ မိူဝ်ႈမၼ်းၵျေႃႇၼႆႉ ပိူၼ်ႈၵေႃႈဢမ်ႇဝႃႈႁဝ်းၼႃႇ၊ ႁဝ်းၵေႃႈဢမ်ႇၼႄပိူၼ်ႈ ပိူၼ်ႈၵေႃႈဢမ်ႇႁူႉႁဝ်း၊ မႆႈပိူၼ်ႈမိူၼ်မႆႈႁဝ်း၊ မိူဝ်ႈႁဝ်းၵျေႃႇ ပိူၼ်ႈၵေႃႈဢမ်ႇႁူႉ၊ မိူဝ်ႈႁဝ်းတုၵ်ႉၵေႃႈဢမ်ႇႁူႉ။ ဢၼ်ႁဵတ်းၼႆႉ မၼ်းထိုင်ၶၢဝ်းယၢမ်းမၼ်းလူဝ်ႇႁဵတ်း၊ မၢင်ၵေႃႉၼႆႉ လုၵ်ႈၶဝ်တေပူၼ်ႉပႅတ်ႈ ပေႃးမၼ်းၼၵ်းၼႆႉ မၼ်းတေတဵင်ႇပႆ၊ ၵူၼ်းတဵင်ႇၼႆႉပႆၼႆႉ မၼ်းတေမီးၶႃႈၼႃႇ။ ထုၵ်ႇ ႁဝ်းၵေႃႈတေႁၼ်မႃးပၼ်ၼမ်ၼႃႇ၊ ပေႃးဝႃႈ တေႁဵတ်းလွင်ႈၼႆႉ မၼ်းပဵၼ်ထုင်းၸၢမ်ႇႁဝ်း တႄႇမိူဝ်ႈလဵၵ်ႉၵေႃႈ ပေႃးၸိူင်ႉၼၼ် ႁဝ်းယႃႇပေဝႃႈၵၼ် ႁဝ်းယႃႇပေသႄႉၵၼ် လွင်ႈပွႆးၼႆႉ။ ဢၼ်ဝႃႈၵႂႃႇ ၵူၺ်းၵႃႈ ၶႃႈၽၢင်ၸဝ်ႈပွႆး ပေႃးၵႂႃႇၵေႃႈ လုမ်းလႃးၶႅၵ်ႇႁႂ်ႈလီလီ တူၺ်းၶႅၵ်ႇ ႁဝ်းမွၵ်ႇပိူၼ်ႈဝႃႈလႆႈၵေႃႈ မၢင်ၵေႃႉၼႆႉ ပီႈၼွင်ႉၼွင်ႉ ၼႃႉႁႃႉ ဢႃႁႃႉၼႆ မၼ်းၸင်ႇဝႃႈ ႁဝ်းတေၵႂႃႇမွၵ်ႇၼႆ ႁဝ်းဢမ်ႇႁတ်းၼႆ ၽၵ်းၵေႃႈ မိူဝ်းမွၵ်ႇၵၼ်ၼႃႇ ၽွင်ႈၼႆ ပီႈၼွင်ႉၼွင်ႉၼႆ ဢဝ်မိူဝ်း 10 သွင် 20 သွင်ႁႃႉ ဢဝ်ၵႂႃႇၸႅၵ်ႇ တီႈၸႅၵ်ႇၸွမ်းၸိူဝ်းႁေႃ ၸိူဝ်းယၢင်ႇၸိူဝ်းၼႆႉ ပီႈၼွင်ႉၵေႃႈလႆႈမွၵ်ႇ။ ၵမ်းၼႆႉ ၵႂႃႇၼႆႉ ၶဝ်ဢမ်ႇႁူႉၸၵ်းၶႃႈလူး။ ၵူၼ်းဢၼ်ၸႅၵ်ႇၼၼ်ႉ မၼ်းဢမ်ႇယူႇၼၼ်ႉၼၼ်ႉ ၵေႃႈၵႂႃႇၼႆႉ ၵူၼ်းဢၼ်မႃးလူႇၼၼ်ႉၼႃႇ ၶဝ်ဢမ်ႇႁူႉၼႃႇ ႁႃႉ ၶႂ်ႈပႆၶဝ်သုမ်းမႃးၵေႃႈ ၶဝ်ဢမ်ႇႁူႉၸၵ်းဢၼ်ၼႃႇ။ မိူဝ်ႈတၢင်းႁဝ်းၼႃႇ ႁဝ်းလႆႈမွၵ်ႇၵၼ် ႁူႉၸၵ်းၼႆလူးၼေႃႈ။ တၢင်းႁဝ်း မိူဝ်ႈၵူႈပွၵ်ႈ မိူဝ်ႈယူႇမိူင်းႁဝ်းမိူင်းတႆးၼႆႉ မႃးမိူင်းထႆးၼႆႉ မၼ်းမိူၼ်ၵၼ်ၶႃႈ။ ပွႆးမိူင်းထႆးၼႆႉၼႃႇ ဢီႈလဵဝ်ၼၼ်ႉၼႃႇ မၼ်းလႆႈမွၵ်ႇပီႈမွၵ်ႇၼွင်ႉ ၵႂႃႇမွၵ်ႇ ၵႂႃႇမွၵ်ႇၵေႃႈၽွင်ႈလူး ၵႂႃႇမွၵ်ႇၵေႃႈ ဢမ်ႇႁူႉၸၵ်းၽႂ်ၼႆ မီးႁဵတ်းမႃးသွင်ၼႆ 300 400 ယဝ်ႉၼႆ ၵႂႃႇမွၵ်ႇၵႃႈၼႆ။ ၵမ်းၼႆႉ ၵႂႃႇၼႆႉ ၵူၼ်းဢၼ်ၵႂႃႇမွၵ်ႇၼၼ်ႉ မၼ်းႁူႉ ၶဝ်ႁူႉၸၵ်းၵူၼ်းၼၼ်ႉ ၵႂႃႇမွၵ်ႇၼႆၼႃႇ ဢၼ်မၼ်းယင်းၽၢၵ်ႇၵႂႃႇၼႃႇ ၵေႃႈပဵၼ်ၼႆၼႆ ၵူၼ်းတၢင်းၼႆႉတၢင်းၼႆႉ ၼႆၵေႃႈမွၵ်ႇ မၼ်းၵေႃႈၵႂႃႇလူႇ ၵူၺ်းၵႃႈ ႁႂ်ႈၽႂ်ၶဝ်ႈၵႂႃႇၼႂ်းသုမ်ႉသူၸဝ်ႈၵေႃႈယဝ်ႉ ႁႂ်ႈသူၸဝ်ႈတေလႆႈႁပ်ႉတူဝ်ၼႃႇ ဢၼ်ၼၼ်ႉ ၶဝ်မႃးလူႇယဝ်ႉၶဝ်ဢႃႈ ၵေႃႈဝႃႈ ၵူၼ်းတီႈၶဝ်မႃးလူႇ ပေႃးၶဝ်ဢမ်ႇလႆႈမွၵ်ႇ ၶဝ်ၵေႃႈဢမ်ႇၵႂႃႇၼႂ်းသုမ်ႉၼၼ်ႉ ၶဝ်ဢမ်ႇၶဝ်ႈၼေႃႈ ၼႂ်းသုမ်ႉၼၼ်ႉ ပေႃးဝႃႈၶဝ်ဢမ်ႇလႆႈၵႂႃႇ ယူႇၼႂ်း ႁဝ်းတေပဵၼ် ႁဝ်းပဵၼ်ၽႂ်ယဝ်ႉၼႃႇ ယူႇလႆႈပႆၶဝ်ႈၼႂ်းသုမ်ႉၼႆႉ ၵႂႃႇၵိၼ်ၶဝ်ႈဢမ်ႇမီးၶႃႈယဝ်ႉ။ ပေႃးဝႃႈၵူၼ်းမၼ်းလႆႈသွင်လႆႈယၢင်ႇၼႆ ၵႂႃႇလူႇၵႂႃႇတၢၼ်းၼႆ မၼ်းၵေႃႈႁႃၵိၼ် ၵမ်ႈပႃႈၼမ်ၼႆႉ တႄႉတေဢမ်ႇမီးၼႃႇ ၸိူင်ႉၼၼ် ပေႃးဢမ်ႇလႆႈပဵၼ်ဝႃႈ ၶႂ်ႈဝႃႈ ၸဝ်ႈပွႆးဝႃႈ ၵမ်ႈၽွင်ႈ ဢၼ်ၶဝ်ၶႂ်ႈပွင်ၼၼ်ႉ ၶဝ်ၶႂ်ႈဢိုပ်းၶဝ်ႈ ၵႂႃႇပွႆးၼႂ်းမိူင်းထႆးၼႃႇ ပေႃးမၼ်းၽၢၵ်ႇၵၼ်ၵႂႃႇၼႃႇ ၵႂႃႇသွင်ၼႆႉ မၼ်းၸင်ႇဝႃႈပဵၼ်ပီႈၼွင်ႉၼႆ မွၵ်ႇၵၼ်ၼႃႇၼေႃႈ။ ပဵၼ်ၵမ်ႈၽွင်ႈၼႃႇ ၵႂႃႇဢိုပ်းၶဝ်ႈ ၵႂႃႇၶႃႈလႄႈ ၶႃႈဢိုပ်းၵွၼ်ႇ။ ၶႃႈၵေႃႈၵူႈတီႈဢႃႈ ၶႃႈၵေႃႈဢိုပ်းၵူၺ်း မၢင်တီႈၶႃႈၵေႃႈၺႃးၵူၺ်းၵႃႈဝႃႈ ႁဵတ်းလႆႈဝႃႈၼၼ်ၼႆႉ မၼ်း ၵူၼ်းမၼ်းၼမ်ၼႃႇ မၼ်းဢမ်ႇမီးတီႈၼင်ႈ။ ပိူၼ်ႈၼႆႉ ပိူၼ်ႈႁပ်ႉတွၼ်ႈၼေႃႈ ပိူၼ်ႈၵေႃႈထၢမ်လဵင်ႉ ၵူၺ်းၵႃႈ မၼ်းဢမ်ႇမီးတီႈၼင်ႈၼႆ ႁဝ်းတႄႉ ႁဝ်းဝႃႈမၼ်းပဵၼ်ယၢင်ႇၼႆ ႁဝ်းၵိၼ်မႃး ႁဝ်းဝႃႈၼႆၵူၺ်း။ ႁဝ်းၵေႃႈလူႇၵႂႃႇတၢၼ်း ႁဝ်းမီးၸေႇတၼႃႇ ၸေႇတၼႃႇလူႇၵူၺ်း ႁဝ်းၸေႇတၼႃႇၵႂႃႇ။ ဢၢႆႈလွင်ႈၸိူဝ်းၼၼ်ႉတႄႉ ႁဝ်းယႃႇပေသႄႉၵၼ် လွင်ႈပွႆးၼႆႉ ၵိုတ်းလႄႈ ၶဝ်ဝႃႈလွင်ႈပွႆးၼႆႉ ဢၼ်ဝႃႈဢိင်သၼ်ႇမႃး သူႁဵတ်းပွႆးၼၼ်ႉ မၼ်းပဵၼ်ထုင်းၸၢမ်ႇမၼ်းမႃးလႄႈ မၼ်းထိုင်ၶၢဝ်းလိူၼ်မၼ်းမႃး ပီမၼ်းမႃးလႄႈ မၼ်းတေလႆႈႁဵတ်း လွၼ်ႉၼႆႉ ပေႃးဝႃႈမၼ်း ပေႃးထိုင်ပီၼႆႉ ပေႃးဢမ်ႇႁဵတ်းၼႆ မၢင်ၼင်ႇၼိုင်ႈႁိူၼ်းၼႆႉ တႃႇဝႃႈၵေႃႈ တေၽွမ်ႉႁႂ်ႈမီးငိုၼ်းၼႆႉ မိူၼ်ၸိူင်ႉဝႃႈ တႃႇတေၵဵပ်းငိုၼ်းၼႆႉ လႆႈမႃး ၵဵပ်းမႃး ၶဝ်ႁႃႁႅင်းၼႆႉမူတ်းလူး ဝႃႈၶူဝ်းယၢင်ႇ ၶူဝ်းလွင်ႈ ၶူဝ်းယၢင်ႇၼႆႉ ႁဵတ်းလႆႈမူတ်းဢႃႈ ႁႃႁႅင်းၼႆႉမူတ်းဢႃႈ ၵေႃႈလႆႈ တႃႇပေႃးလႆႈလႆႈ ထိုင်ၶၢဝ်းၼႆႉ လူဝ်ႇႁဵတ်းဢဝ် ပီၼႃႈႁဝ်းလူဝ်ႇႁဵတ်းဢဝ်ၼႆႉ ႁဵတ်းလွင်ႈၼႆႉ လႆႈႁႃပွၵ်ႈ မီးဢွၵ်ႇဝႆႉၼႆႉ ဢူဝ်ႈ မၼ်းလႆႈႁဵတ်းပွႆးၼႆႉ မၼ်းၸၢင်ႈငၢႆႈၶႃႈၼႃႇ မၼ်းလႆႈႁႃဝႆႉၼႆႉ မၼ်းပဵၼ်ပီဝႆႉၼႃႇ မၢင်ၵေႃႉၼႆႉ ၵႂႃႇၼႆႉ လႆႈၶူတ်ႉ ၶူဝ်းမၼ်းၸေးၼႆႉၼႃႇ။ ပေႃးမိူင်းႁဝ်းၼႆႉ လႆႈႁိမ်ပီႈႁိမ်ၼွင်ႉၼေႃႈ ပေႃးဝၢၼ်ႈၼႆႉ ႁဵတ်းဢဝ်ၼႆႉ ၵႂႃႇႁိမ်မၼ်းၼႆႉ မၼ်းလႆႈမီးပီႈၼွင်ႉ ၵႂႃႇႁိမ်ၶူဝ်းလွင်ႈမႃးသႂ်ႇတေႃႇၼႆႉ မိူင်းၼႆႉ မၼ်းလႆႈၵႂႃႇယဵပ်ႉဢဝ်ပဵၼ်ၵေႃႉလႂ်ၵေႃႉၼၼ်ႉၼေႃႈ။ မၼ်းမိူၼ်ၼၼ် ၵေႃႈမိူၼ်ၼၼ်လႄႈ မၼ်းလႆႈႁဵတ်းႁၢင်ႈႁႅၼ်းမႃးဝႆႉဢႃႈ ႁဵတ်းဢမ်ႇလႆႈ။ ၵေႃႈမိူၼ်ၵမ်ႈၽွင်ႈဝႃႈ သူႁဵတ်းပွႆးႁဵတ်းလႅမ် မၢင် ႁဵတ်းပွႆးလႅမ်ၽႅၼ်ႇလိၼ်ဝႆၼႆႉ ၵႆႉလႆႈသႄႉၵၼ်။ ဝၼ်းၼႆႉ ၶႃႈပိုတ်ႇၵႂႃႇယဝ်ႉၵေႃႈ ႁၼ်ၼၼ်ႉ ဝႃႈၼႂ်းတိၵ်ႉတွၵ်ႉႁႃႉ ၼႂ်းၾဵတ်ႉႁႃႉ ၼႂ်းယၢင်ႇ ႁၼ်ၼမ်ၼႃႇ။ ၵေႃႈမိူၼ်ၸိူင်ႉလွင်ႈၼႆႉ လွင်ႈသႄႉလွင်ႈၼႆႉ လွင်ႈၼႆႉ ၸဝ်ႈပွႆးၵေႃႈ ပိူၼ်ႈလႆႈႁဵတ်းမႃး လွၼ်ႉႁဝ်းၵေႃႈ ထိုင်ၶၢဝ်းမၼ်းတွင်ႈႁဵတ်း မၼ်းၵေႃႈလႆႈႁဵတ်း မၼ်းပဵၼ်ထုင်းၸၢမ်ႇ ထုင်းၸၢမ်ႇႁဝ်း ထုင်းၸၢမ်ႇၽႂ်မၼ်းမီးၵူႈၸုမ်းဢႃႈ ၵူႈၶိူဝ်း ထုင်းၸၢမ်ႇမူင်း ပီမႂ်ႇမူင်း ႁဝ်းၵေႃႈၸတ်းမူင်းၸႃႉ ပီမႂ်ႇၶႄႇ ႁဝ်းၵေႃႈႁဵတ်းၶႄႇ ပီမႂ်ႇတႆးၵေႃႈႁဵတ်းတႆးၼႆႉ မၼ်းၵေႃႈပဵၼ်ထုင်းၸၢမ်ႇ ထုင်းၸၢမ်ႇမၼ်းၶဝ် ဢၼ်ၼႆႉ ႁဝ်းယႃႇပေသႄႉၵၼ်ၼႃႇ မၼ်းလႆႈလွင်ႈသင်မႃး လွင်ႈပွႆးၼႃႇ မၼ်းမီးလွင်ႈ မီးလွင်ႈ မၼ်းမီးတၢင်းၽွၼ်းလီလႄႈ ၽွၼ်းလီလႄႈ ၵူၼ်းဢၼ်တီႈဝႃႈ ဢမ်ႇႁၼ်လီၵေႃႈ ၶဝ်ဢမ်ႇၵျိူၵ်ႈ ၶဝ်ၵေႃႈယႃႇပေၵႂႃႇၼႃႇ မီးလွၵ်းလႄႈၵေႃႈ ၶဝ်ဢမ်ႇၵျိူၵ်ႈ ၶဝ်ၵေႃႈယႃႇပေၵႂႃႇ။ ဢၼ်လွင်ႈၼႆႉ မၢင်ၵေႃႉၼႆႉ မၼ်းတဵမ်မႃး ပေႃးဢသၢၵ်ႈမၼ်းလႆဢဝ်ၵႃႈၼႆႉ ၵႃႈၼႆႉ ဢသၢၵ်ႈ 11 12 ၼႆႉ မၼ်းလွင်ႈႁဵတ်း ပေႃးမၼ်းယႂ်ႇၼႆႉ မၼ်းၵေႃႈလႆႈပူၼ်ႉပႅတ်ႈယဝ်ႉၼႃႇ။ ႁဵတ်းၼၼ် မၼ်းပဵၼ်ၸိူင်ႉၼႆၶႃႈ။ ၵမ်ႈၽွင်ႈတေႁဵတ်း ၵမ်ႈၽွင်ႈတေၵျိူၵ်ႈ ၵျိူၵ်ႈ ပေႃးဢမ်ႇၵျိူၵ်ႈၵႂႃႇ ႁဝ်းယႃႇပေသႄႉၵၼ် လွင်ႈၼႆႉ မၼ်းတေပဵၼ်ထုင်းၸၢမ်ႇႁဝ်းမႃး တႄႇမိူဝ်ႈပၢၼ်ပူႇပၢၼ်မွၼ်ႇၼေႃႈ ၶဝ်တိုၼ်းလၢတ်ႈမႃးဝႃႈ ဢၼ်ဝႃႈ ပႅၼ်ႇလိၼ်ဝႆႁႃႉ ၵိုတ်းဝႆႉၵွၼ်ႇ ၵိုတ်းဝႆႉၵွၼ်ႇ ဢမ်ႇလႆႈႁႃႉ ဢၼ်ဝႃႈၼၼ်ႉ ပိူၼ်ႈႁဵတ်းမႃး ဝႆႉၼႆႉ ပေႃးလႆႈႁဵတ်းမႃးၼႆႉ ႁဵတ်းတဵမ်ၶူဝ်းတဵမ်ဢၼ်ၼႆႉ ပဵၼ်ပီၶႃႈၼႃႇ ၼႃႇ တေၵိုတ်း မၼ်းလႆႈႁဵတ်းမႃး မၼ်းၵေႃႈမီးငိုၼ်းၼႆႉ မၼ်း မိူဝ်ႈၼၼ်ႉ ၶဝ်ၽွမ်ႉမႃးလူး ၶဝ်ႁဵတ်းႁႃႁဵတ်းမႃး ၶဝ်ၵဵပ်းငိုၼ်း ၵဵပ်းငိုၼ်း ၵဵပ်းယၢင်ႇဝႆႉ တႃႇတေႁဵတ်းဝႆႉၼႆႉ ပွၵ်ႈၼႆႉၼႆႉ ပေႃးထိုင်ၶိင်ႇမႃး တေလႆႈႁဵတ်းဢႃႉ ၵေႃႈပေႃးၸႂ်ႈ ယႃႇပေသႄႉၵၼ် မႂ်ႇသုင်ၶႃႈ။